မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ႁူင်းႁဵၼ်းလူင်ပွင်ၸိုင်ႈထႆး ႁပ်ႉဢဝ်ၾိင်ႈႁိတ်ႈႁွႆးတႆးသေ ပူင်သွၼ်ပၼ်ၼႂ်းႁူင်းႁဵၼ်း။ ႁူင်းႁဵၼ်းလူင်ပွင်ၸိုင်ႈထႆး ဝၢၼ်ႈပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ ၸတ်းပၢင်ပွႆးႁပ်ႉဢဝ်ၾိင်ႈႁိတ်ႈႁွႆးတႆးသေ ပူင်သွၼ်ပၼ်ၼႂ်းႁူင်းႁဵၼ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼၢင်းၸၢမ်ႇႁွမ် တေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉဝၼ်းထီႉ 30 လိူၼ်ၸုၼ်ႇ ပီ 2016 ဢၼ်ႁဝ်းၶႃႈမႃးမီးယူႇၼႆႉတႄႉၵေႃႈ ပဵၼ်ႁူင်းႁဵၼ်းဝၢၼ်ႈပဵင်းလူင်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ မီးပၢင်ဝႆႈၽိူၼ်ၶူး ယုၵ်ႉယွင်ႈၶူးသွၼ်ၾိင်ႈငႄႈႁိတ်ႈႁွႆး ယူႇတီႈပေႃႈၶူးပၢႆးမိူင်း ၶူးသွၼ်ၾိင်ႈငႄႈႁိတ်ႈႁွႆးသေ မွပ်ႈယိုၼ်ႈပၼ်ၶိူင်ႈၸႃႇသႅင် တွၼ်ႈတႃႇႁူင်းႁဵၼ်းဝၢၼ်ႈပဵင်းလူင် သွင်သိူင်းၼႆၶႃႈ။ သိူင်းၼိုင်ႈတႄႉၵေႃႈ ဝႆႉပၼ်ပုၼ်ႈတႃႇလုၵ်ႈႁဵၼ်းၶဝ်ၽိုၵ်း၊ သိူင်းၼိုင်ႈတႄႉၵေႃႈ ဢဝ်ဝႆႉတႃႇၸႂ်ႉတိုဝ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးၽူႈၵွၼ်းၸႄႈဝဵင်းဝဵင်းႁႅင် မႃးပိုတ်ႇပၼ်ပၢင်ပွႆး၊ မီးၶႁၢပ်ႇၵၢၼ်ၶုၼ်ၼႂ်းႁူင်းႁဵၼ်း ၼႂ်းလူင်ပွင်ၸိုင်ႈထႆးလႄႈ ပေႃႈမႄႈလုၵ်ႈႁဵၼ်း ၶူးသွၼ်လႄႈလုၵ်ႈႁဵၼ်း မႃးၶဝ်ႈႁူမ်ႈၸမ်ႁဵင်ၶႃႈ။ ၶႃႈ ယၢမ်းလဵဝ်ၼႆႉၵေႃႈ ၸၢႆးမူးလိင်ႇၼႆႉၶႃႈ မူၼ်ႈၸႂ်ပၼ်ၽဵင်းၵႂၢမ်းပၢၼ်ၵဝ်ႇ ၼင်ႇႁိုဝ်လုၵ်ႈႁဵၼ်းၶဝ် သမ်ႉပေႃးတေႁၼ်ၵႃႈၶၼ် ၽဵင်းၵႂၢမ်းတႆးပၢၼ်ၵဝ်ႇ ၸိူင်ႉၼၼ်ၶႃႈဢေႃႈ။ ၼႂ်းပၢင်ပွႆးၼႆႉ တေမီးသင်ဢၼ်လၢႆၼႆၸိုင် ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ လႆႈသွၼ်မႃးတႄႇမိူဝ်ႈပီမွၵ်ႈ 48 ၼႆႉၶႃႈၼေႃႈ၊ 2548 မိူဝ်ႈပေႃႈဢေႃး ၸူးသၢၵ်ႈ ၼဵပ်ႉႁွင်းၶႃႈၼေႃႈ၊ ပိူၼ်ႈပဵၼ်ၽူႈယႂ်ႇၵႃႈၼႆႉၵေႃႈ ပိူၼ်ႈဢွၼ်ႁူဝ်ႁဵတ်းမႃး။ ပေႃးတင်ႈတႄႇတင်ႈတူၼ်ႈမႃးတႄႉ ဢဝ်ၵႂႃႇႁဵၼ်းတီႈႁိူၼ်းပေႃႈၶူးမႄႈၶူးဢွၵ်ႇ။ ၵမ်းၼႆႉႁေ ပေႃးၵႂႃႇႁေၵေႃႈ မၼ်းယၢပ်ႇၶႃႈၼေႃႈ၊ လွင်ႈတၢင်းၵႂႃႇတၢင်းမႃးႁေၵေႃႈ မၼ်းယၢပ်ႇလူတ်ႇႁွမ်ၼမ်။ ၵႂႃႇၵႂႃႇမႃးမႃးၵေႃႈ လႄႈဝႃႈ ႁႂ်ႈမၼ်းငၢႆႈတေႃႇလုၵ်ႈဢွၼ်ႇၼႆၶႃႈၼေႃႈ။ ၵေႃႈဢဝ်မႃးတင်းပေႃႈၶူးမႄႈၶူးၵေႃႈ တေသတူၵ်ႇၼႂ်းသထၢၼ်တီႈ ၵေႃႈလႄႈ ၽိတ်ႈမွၵ်ႇပိူၼ်ႈမႃးသွၼ်ပၼ်တီႈႁူင်းႁဵၼ်းၼႆလႄႈၼေႃႈ။ ၵူႈပွၵ်ႈၼႆႉ မိူဝ်ႈလိူမ်ႈလႅၵ်ႈၼႆႉ ႁဝ်းၵႂႃႇသွၼ်လွင်ႈၶွင်ၵႃႈၼူၵ်ႉၵႃႈတူဝ်း လၢႆးမိုဝ်း လၢႆးၶွၼ်ႉ လၢႆးလႅဝ်းဢေႃႈ။ ၵေႃႈမွၵ်ႈၶဝ်ႈၽၵ်း လႄႈၵေႃႈလိၵ်ႈတႆးၸိူဝ်းၼႆႉဢေႃႈ။ ဝႃႈႁဝ်းၵေႃႈႁႂ်ႈႁူႉ ပႅပ်ႇဝႃႈ ပရၽေးၼီႇၼႆႉ ဢႃႁၢၼ်တႆးၼႆႉ ႁဝ်းၵေႃႈၶႂ်ႈႁူႉၽွင်ႈ။ မႄႈႁဝ်းၵေႃႈပဵၼ်ၵူၼ်းတႆးၼႆႉဢေႃႈ။ ႁဵၼ်းတူဝ်ၶႃႈ။ ဢေႃႈ ၸႂ်ႈၶႃႈၼေႃႈ။ ႁဵၼ်းတူဝ်မိူၼ်ၵၼ်ၼေႃႈ။ ပေႃးပိူၼ်ႈႁွင်ႉၵႃႈၼႆၵေႃႈ ပေႃးၵႃႈမႅင်ႇဝၢၼ်ႈၵေႃႈ လႆႈၵႃႈၶႃႈ။ ယဝ်ႉၵေႃႈ လႆႈသွၼ်လုၵ်ႈလုၵ်ႈလၢၼ်လၢၼ်ႁဝ်း ႁႂ်ႈမေႃၼႆဢေႃႈ။ ပေႃးႁဵၼ်းၼႆ ပေႃးဢမ်ႇတင်ႈၸႂ်ၼႆ တေဢမ်ႇပေႃးလႆႈၶႃႈ။ ပေႃးႁဵၼ်းဢဝ်ၵေႃႈ မၼ်းလူဝ်ႇတင်ႈၸႂ်၊ ပေႃးမေႃၵေႃႈ တေဝႆႉ ၸႂ်ႉဝႆႉၼႂ်းၸီးဝိတ်ႉပရၸမ်ဝၼ်းလႆႈဢေႃႈ။ ၼႂ်းပၢင်ၼႆႉ ၸတ်းပႃးပၢင်ယုၵ်ႉယွင်ႈ ၶူးသွၼ်ၾိင်ႈငႄႈႁိတ်ႈႁွႆး မိူၼ်ၼင်ႇ ၶူးသွၼ်ၵႃႈၼူၵ်ႉတူဝ်း လၢႆးၶွၼ်ႉ လၢႆးလႅဝ်း လၢႆးမိုဝ်း လၢႆးတွႆႇၸႃႇသႅင် ပဝ်ႇပီႇတႆး ပီႇမၢၵ်ႇၼမ်ႉတဝ်ႈ ၾၢႆႇသၢၼ် ၾၢႆႇတေႃးၶူဝ်း ၾၢႆႇႁဵတ်းတၢင်းၵိၼ်တႆး ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ၶူးပၢႆးမိူင်းလၢႆးသႂ် မွပ်ႈၶိူင်ႈၸႃႇသႅင်သွင်သိူင်း ပၼ်ႁူင်းႁဵၼ်းဝၢၼ်ႈပဵင်းလူင် တႃႇႁႂ်ႈလုၵ်ႈႁဵၼ်းဢဝ်ဝႆႉၽိုၵ်းၼိုင်ႈသိူင်း တႃႇၸႂ်ႉတိုဝ်းၼိုင်ႈသိူင်း။ ၼႂ်းၸႂ်ပေႃႈၶူးၼႆႉဝႃႈ လုၵ်ႈဢွၼ်ႇႁဝ်းၼၼ်ႉ ႁႂ်ႈမိူၼ်မဵတ်ႉၶဝ်ႈပိူၵ်ႇၼႃႇ၊ တူၵ်းတီႈလႂ် ႁႂ်ႈမၼ်းငွင်းၵၼ်ၼၼ်ႉၼႃႇ၊ ယႃႇႁႂ်ႈမၼ်းပဵၼ်မဵတ်ႉၶဝ်ႈသၢၼ်ၼၼ်ႉၼႃႇ။ ပေႃႈၶူးဢူၼ်ႈသွၼ်ဝႃႈ လွၼ်ႉတႆးၼႆႉ မီးၵႃႈလႂ်ၵေႃႈ ႁႂ်ႈႁူႉလွင်ႈတႆး၊ ႁႂ်ႈႁူႉလွင်ႈတႆး။ ၾိင်ႈငႄႈတႆး ႁႂ်ႈပေႃးၽႄႈတိူၼ်းၵႂႃႇၼႆႉ ပေႃးၸိူဝ်းဢသၢၵ်ႈယႂ်ႇသဵင်ႈၵႂႃႇယဝ်ႉၼႆ ဢမ်ႇမီးဢၼ်တေသိုပ်ႇသွၼ်ႈၼႆႉ မၼ်းတေႁၢႆၵႂႃႇ။ ပေႃးၾိင်ႈငႄႈႁၢႆၵႂႃႇ ၾိင်ႈငႄႈၾိင်ႈထုင်းႁၢႆ၊ ပေႃးၾိင်ႈငႄႈၾိင်ႈထုင်းႁၢႆ ၵႂၢမ်းလၢတ်ႈ လိၵ်ႈလၢႆးႁၢႆ ၸိူဝ်ႉၶိူဝ်းႁၢႆ ဝၢၼ်ႈမိူင်းတေႁၢႆၵႂႃႇ။ ၵူၺ်းၵႃႈ ႁဝ်းမႃးယူႇမိူင်းလႂ်ၵေႃႈယဝ်ႉ ဝႃႈပဵၼ်ၸိူဝ်ႉၶိူဝ်းတႆးယူႇၼႆ ႁႂ်ႈႁူႉဝႃႈ ၵဝ်ပဵၼ်တႆးယူႇ၊ ၵဝ်ပဵၼ်လုၵ်ႈဢွၼ်ႇတႆးယူႇ၊ တႆးမီးမိူင်းယူႇ၊ တႆးမီးၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇယူႇ။ ဢၼ်ႁဝ်းၽၢၼ်ၼႆႉ ႁဝ်းၽၢၼ်လွင်ႈသုၼ်ႇလႆႈလႄႈ လွင်ႈဢုပ်ႉပိူင်ႇႁင်းၶေႃ လွင်ႈဢမ်းၼၢတ်ႈၼႆႉ ႁဝ်းၽၢၼ်ၸိူင်ႉၼႆၵူၺ်း။ တႆးပၼ်ပီႈၼွင်ႉႁဝ်းၼႆႉ တူၺ်းထိုင်ပၼ် ယႃႇပေပႅတ်ႈ ယႃႇပေႁၢႆ ဝႃႈတႄႉၵႂႃႇယူႇၵႃႈလႂ်ၵေႃႈယဝ်ႉၶႃႈၼေႃႈ ႁႂ်ႈၶႂၢမ်းပဵၼ်တႆးႁဝ်းၼႆႉ ယႃႇႁႂ်ႈမၼ်းႁၢႆ ႁႂ်ႈႁဝ်းမီးၸိူဝ်ႉမီးၸၢတ်ႈ ႁႂ်ႈပိူၼ်ႈႁူႉဝႃႈ ၸၢတ်ႈတႆးႁဝ်းၼႆႉ မီးဝိၼ်ႇငႄႇမိူၼ်ပိူၼ်ႈ မီးဢၼ်ၶႅမ်ႉဢၼ်လီမိူၼ်ပိူၼ်ႈႁႂ်ႈလႆႈၼေႃႈ။ ภูมิปัญญาท้องถิ่นในด้านของการทอผ้า การทอย่ามของเด็ก ဢေႃႈၶႃႈ ပီႈၼွင်ႉၶႃႈ တီႈႁူင်းႁဵၼ်းဝၢၼ်ႈပဵင်းလူင်ၼႆႉ ဢဝ်ၾိင်ႈႁိတ်ႈႁွႆးၼႆႉ ပဵၼ်ၽႃႇသႃႇဢၼ်ၼိုင်ႈသေ ပွင်သွၼ်ပၼ်လုၵ်ႈႁဵၼ်းၸၼ်ႉ 7 ၶိုၼ်ႈၼိူဝ်မႃးလႆႈ 11 ပီယဝ်ႉၼႆၶႃႈဢေႃႈ။ လိူဝ်သေၼၼ်ႉ ၵူႈဝၼ်းတိတ်ႉၼႆႉၵေႃႈ ပွင်သွၼ်ပၼ်လုၵ်ႈႁဵၼ်းၸိူဝ်းဢၼ်သူၼ်ၸႂ်ၼႆၶႃႈ။ ၼင်ႇႁိုဝ်လုၵ်ႈႁဵၼ်းၶဝ် ပေႃးတေဢမ်ႇလူင်ဢမ်ႇလိုမ်းလႄႈ ႁႂ်ႈပေႃးပဵၼ်သိုပ်ႇသၢၼ်ၾိင်ႈႁိတ်ႈႁွႆးၵႂႃႇ ဝႃႈၼႆၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ၶွမ်ႇပၼီႇဢွင်ႇၵရုၼႃႇ ဢၼ်ၸၼ်ၵၼ်ႇထရၢႆႉဝႆႉ ၾၢႆႇလိူမ်ႈလႆႇ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ ၵႂႃႇထွၵ်ႇယုၵ်းယၵ်း တီႈႁိမ်းပၢင်ပိတ်ႉမၢၵ်ႇၼင်လႄႈ ၵူၼ်းမိူင်းၸိူဝ်းယူႇႁိမ်းပၢင်ပိတ်ႉမၢၵ်ႇၼင်လႄႈ ၸိူဝ်းၵႂႃႇလဵၼ်ႈႁႅင်း လႆႈတုၵ်ႉၶယၢပ်ႇၸႂ်ၼႆၶႃႈဢေႃႈ။ ၸုမ်းႁဝ်းဢႆႈ မႃးဢေႇၼႆႉ 20 ပၢႆမီးဢႃႈ။ ၵွပ်ႈၶဝ်မႃးထွၵ်ႇၾုၼ်ႇၼႆၵေႃႈ မဵၼ်ၵေႃႈမဵၼ် ဝၢႆးလဵဝ်ၼင်ႇမႃး ၵွၼ်းၵေႃႈမႃးသွတ်ႇဢႆႈ ၵူၼ်းၼႆႉ ၵူဝ်ၵွၼ်းၼႆႉ ဢမ်ႇၶၢမ်ႇတၢမ်ႇၼႆ ၵွၼ်းၼႆႉၵေႃႈ မႃးဢေႇၵေႃႈ မီးတင်းၼမ်လႄႈလႄႈ။ ဝၢႆးသေ ၶွမ်ႇပၼီႇဢွင်ႇၵရုၼႃႇ လႆႈၵၼ်ႇထရၢႆႉယဝ်ႉ မႃးထွၵ်ႇယုၵ်းယၵ်းတီႈပၢင်ပိတ်ႉမၢၵ်ႇၼင် လွၼ်ႉမၢဝ်းၶမ်းဢွၼ်တၢင်း ယွၼ်ႉၵူၼ်းမိူင်းၶဝ် ဢွၼ်ၵၼ်သၢၼ်ၶတ်းလႄႈ မိူဝ်ႈလဵဝ်သမ်ႉ ၵႂႃႇထွၵ်ႇတီႈလႅၼ်လိၼ်ပႃႇႁဵဝ်ႈ။ ၶွမ်ႇပၼီႇဢွင်ႇၵရုၼႃႇ လၢတ်ႈဝႃႈ ဢမ်ႇပႆႇမီးတီႈလႄႈ လႆႈမႃးထွၵ်ႇတီႈပႃႇႁဵဝ်ႈ ပၢင်မၢၵ်ႇၼင်ထုင်ႉမၢဝ်းႁၢင်ႈလီ ပၢင်မၢၵ်ႇၼင်လွၼ်ႉမၢဝ်းၶမ်းလႄႈ ပႃႇႁဵဝ်ႈမူႇၸေႊၼႆႉ တိတ်းၸပ်းၵၼ်ဝႆႉ။ 4 ပီၼႆႉ သမ်ႉပၼ်ဢွင်ႇၵရုၼႃႇၶႃႈၼေႃႈ။ ပေႃးဝႃႈႁႂ်ႈဢွင်ႇၵရုၼႃႇ ဢွင်ႇၵရုၼႃႇ ၶဝ်သမ်ႉလူဝ်ႇသိမ်းတိၵ်းတိၵ်း ထွၵ်ႇတိၵ်းတိၵ်း သွတ်ႇတိၵ်းတိၵ်းၶႃႈ။ ထွၵ်ႇယွမ်ႇမႆႈဢဝ် ၶဝ်သမ်ႉၶႂ်ႈႁႂ်ႈထွၵ်ႇၼမ်ၼမ် ၶဝ်သမ်ႉၾႆးသွတ်ႇၶႃႈ။ ပေႃးၾႆးသွတ်ႇၾႆးၸုတ်ႇဢဝ်ၵေႃႈ သမ်ႉပုၼ်ႈၵွၼ်းမၼ်းၼႆႉ သမ်ႉၶဝ်ႈတင်းမၢၼ်ႈဝဵင်းဢႃႈၶႃႈ။ ပီႈၼွင်ႉမၢၼ်ႈဝဵင်းဢႃႈ လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈဢႃႈ တၢင်းပၢႆးယူႇလီ ဢမ်ႇလီဢႃႈၶႃႈ။ ၵူၼ်းဢဵင်ႇတၢင်ႇဢူးသီးၶႃႈ သမ်ႉပဵၼ်ၵူၼ်းတၢႆၽၵ်းဝႆႉ။ ဢေႃႈၶႃႈ။ လုၵ်ႈသၢဝ်ၶႃႈၵေႃႈ ၶႂ်ႈဝႃႈၼႆ ၵွပ်ႈလူမ်ဢၼ်ၼႆႉဢေႃႈလႄႈ ပဵၼ်ၸႂ်ၵပ်းဝႆႉ။ ဢေႃႈ ယဵၼ်ႇၸဵတ်ႉ။ ယဵၼ်ႇၸဵတ်ႉၵႂႃႇတေႃႈလဵဝ်။ ဢေႃႈ ပႆႇဝႃႈၵူၼ်းပဵၼ်ယေႃးၵႃႇ တေႃႇႁဝ်းပဵၼ်ၵူၼ်းလီ တမ်းယူႇလႆႈ။ ဢေႃႈၶႃႈ။ ပေႃးဝႃႈယၢမ်းတီႈၸိၼ်ၶဝ်ႈမႃးၼႆ လႆႈၵၢင်ႉသုတ်းႁေ ၵမ်ဝီးႁေ ၶွၼ်ႇလႆႈဝီးႁေ ဝီးၵႂႃႇဝီးမႃး မၢင်ပွၵ်ႈမႃးသမ်ႉ မႅင်းမုၼ်းသမ်ႉတူၵ်းသႂ်ႇ ၼႂ်းဝၢၼ်ႈၽၵ်းႁဝ်းၼႆႉ ဢမ်ႇၶႂ်ႈၸိၼ်ၶဝ်ႈ။ ဢေႃႈ မၢင်ပီၵၢႆၼႆႉ ပီၼႆႉ တင်းသဵင်ႈမႃး ဢိတ်းၸဵမ်ၵၼ် ၶဝ်ႈလႄႈ ဢမ်ႇၸိၼ်ၼႃႇ ၵႆႉၸိၼ်ၵေႃႇၾီႇႁေ ၼႆယူႇၵႂႃႇဝႆႉ။ ဢေႃႈ လွင်ႈတၢင်းၸိၼ်ၼႆႉ ဢၢႆမဵင်ႇလႃႇၶဝ် ဢဝ်ဢၢႆထၢင်ၶဝ် မဵၼ်ၵူႈမဵဝ်း ပေႃးဝႃႈၶဝ်ဢဝ်ပပ်ႉၽူၼ်းၼၼ်ႉမႃး ပၢၼ်ႇသႂ်ႇ ပၢၼ်ႇသႂ်ႇ သမ်ႉသဵင်ႈမဵၼ်။ ဢေႃႈ ၸိၼ်လႆႈ ဢမ်ႇၼွၼ်းၼႆႉ 24 ၼႃႇရီ။ ဢေႃႈၶႃႈ ဢေႃႈၶႃႈ ဢေႃႈ ထူၺ်ႈၸႂ်ၵေႃႈယၢပ်ႇ။ ဢေႃႈၶႃႈ ဢေႃႈၶႃႈ ယၢမ်းၼွၼ်းၵေႃႈမဵၼ် ယၢမ်းၸိၼ်ၵေႃႈမဵၼ် 24 ၼႃႇရီမဵၼ် မီးလွင်ႈယိပ်းလွင်ႈသဝ်းသင်။ ဢၼ်ၼႆႉပဵၼ်ပၢင်ႇဝၢၼ်ႈဝဵင်းၶႃႈလႄႈ ပၢင်ႇၵူၼ်းၼုမ်ႇႁဝ်းၶႃႈ။ တွၼ်ႈတႃႇႁဝ်းၶႃႈ တေလဵၼ်ႈဢဵၼ်ႁႅင်း ပၢႆးယူႇ တွၼ်ႈတႃႇပၢႆးယူႇလီၵူၼ်းၼုမ်ႇၶႃႈလႄႈ တေႃႈလဵဝ် ပၢင်ႇၵေႃႈလူႉလႅဝ် ပၢင်ႇၵေႃႈလူႉလႅဝ်ၵႂႃႇသဵင်ႈၶႃႈ။ ဢေႃႈ ၵမ်းၼႆႉသမ်ႉထႅင်ႈ လွင်ႈဢၼ်ၶဝ်မႃးၸုတ်ႇၵွၼ်းၼႆႉၶႃႈလႄႈ မၼ်းသမ်ႉတုမ်ႉတိူဝ်ႉၸူဝ်ႈ တီႈလႂ် ပွၵ်ႉလႂ် မၢၼ်ႈႁဝ်းၶႃႈ မၢၼ်ႈဝဵင်းပၢင်လူင်သေဢမ်ႇၵႃးၶႃႈလႄႈ ဢၼ်ၸိူဝ်းယူႇႁိမ်းႁွမ်းၸိူဝ်းၼႆႉ ၼႆႉတၢင်ႇယူႇၶႃႈ တၢင်ႇၽႅဝ် တီႈလုမ်းမူႇၸေႊ တီႈမဵဝ်းၼႄၸိူဝ်းၵေႃႈ တၢင်ႇယူႇၶႃႈ။ ၵူၺ်းၵႃႈဝႃႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢမ်ႇပႃးမႃးတူင်ႉၼိုင်သင် ဢမ်ႇပႆႇပႃးမႃး တူၺ်းသင် ထိုင်သင်ၼႆ တေႃႇထိုင်မိူဝ်ႈၼႆႉၶႃႈ။ ႁႂ်ႈဢဝ်ဢယေးပၼ်သေၵမ်း ႁႂ်ႈၸဵဝ်းၶိုင်ၵၢၼ်မၼ်းပၼ်သေၵမ်း။ ပေႃးဝႃႈႁိုင်မႃးၼႆ ထိၶႆႈၸမ်ႇမႃးယေးမႃး ဢသၢၵ်ႈႁဝ်းၵေႃႈ တေပွတ်ႇၶႃႈ။ ပေႃးဝႃႈဢိင်ယွမ်ႇယမ်ႇပၢင်ႇၼႆ ပေႃးဝႃႈၶဝ်ဢမ်ႇမႃးသွတ်ႇၾႆး ဢမ်ႇမႃးထွၵ်ႇယူပ်ႈယၢပ်ႇၼႆ ၵူၼ်းမၢၼ်ႈ မိူၼ်ၶႂ်ႈဢၼ်ၸမ်သေပိူၼ်ႈၼႆ မၢၼ်ႈဝဵင်းၵေႃႈဢမ်ႇၵႃး ယွမ်ႇယမ်ႇႁိမ်းႁွမ်းၼႆၵေႃႈ တေသႃႇၸႂ်မႃးတႄႉတႄႉၶႃႈ။ လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ ႁႂ်ႈတေလွတ်ႈၽေးၶဵၼ်ၶႃႈ။ ၶွမ်ႇပၼီႇဢွင်ႇၵရုၼႃႇ တႄႇမႃးၵၢၼ်လိူမ်ႈလႆၼႆႉ ၼႂ်းလိူၼ်ၸူႇလၢႆႇ 2015 မိူဝ်ႈလိူၵ်ႈတႃႇပၼ်ၵၼ်ႇထရၢႆႉ ၾၢႆႇလိူမ်ႈလႆၼႆႉ ၶွမ်ႇပၼီႇဢွင်ႇၵရုၼႃႇ လႆႈထီႉသၢမ်သေတႃႉ လႆႈၵႂႃႇၵၼ်ႇထရၢႆႉလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇပဵင်းပေႃးၸႂ် ဝႃႈၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းပႅတ်ႇၸုမ်း ၸိူဝ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ႁူပ်ႉထူပ်းဢုပ်ႇဢူဝ်းသေ တူၵ်းလူင်းလႆႈၸႂ်ၵၼ်ဝႃႈ တေၸတ်းႁဵတ်းပၢင်ၵုမ်လူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈမိူင်းၶၢင်ၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႅတ်ႇၸုမ်းၼႆႉ ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းႁႅမ်း ႁေႃးလီးတေးဢိၼ်း ဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 24 လႄႈ 25 လိူၼ်ၸုၼ်။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းၵၼ် တႃႇႁူပ်ႉထူပ်းၸွမ်ၸိုင်ႈ ၼၢင်းဢွင်ႇသၢၼ်းသူႉၸီႇ ၽူႈၵိူဝ်းၵုမ်ၸိုင်ႈမိူင်း၊ ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလႅင်ႇ တႃႇႁဵတ်းပၢင်ၵုမ်လူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တႃႇတမ်းဝၢင်းၽႅၼ်ၵၢၼ်မိူဝ်းၼႃႈ ၸဵမ်ၸိူဝ်းၼႆႉ။ တူၵ်းလူင်းၵၼ်ဝႃႈ ပၢင်ၵုမ်လူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ တေဢၢၼ်းၸတ်းႁဵတ်းၼႂ်းလိူၼ်ၸူႇလၢႆႇ တီႈမၸႃႇယႅၼ်ႇ မိူင်းၶၢင်။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႅတ်ႇၸုမ်း ဢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ဝႆႉတႄႉ တပ်ႉသိုၵ်းၸိုင်ႈတႆး RCSS/SSA၊ ၸုမ်းပဢူဝ်း PNLO၊ ၸုမ်းၶျၢင်း CNF၊ ၸုမ်းလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF၊ ၸုမ်းယၢင်းၽိူၵ်ႇသၢမ်ၸုမ်း KNU၊ DKBA၊ KNLA PC၊ ၸုမ်းရၶႅင်ႇ ALP ၸိူဝ်းၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ၸုၼ် ပူၼ်ႉမႃးၼႆႉ ႁွင်ႈၵၢၼ်ၽွင်းလူင်ၾၢႆႇလိူမ်ႈလႆႈ ဢွၵ်ႇလိၵ်ႈပိုၼ်ၽၢဝ်ႇထိုင် ႁွင်ႈၵၢၼ်လူင်ပွင်ၸိုင်ႈၾၢႆႇၵဵဝ်ႇၶွင်ႈဝႃႈ ပၢႆႉၶဝ်ႈဢွၵ်ႇဝဵင်းၼႂ်းၸိုင်ႈတႆး ၶႂ်ႈတႅမ်ႈသႂ်ႇလိၵ်ႈၸၢဝ်းၶိူဝ်းပိုၼ်ႉတီႈၽႂ်မၼ်းၵေႃႈလႆႈ ဢမ်ႇႁၢမ်ႈသီး ဢမ်ႇၶတ်းၶႂၢင်သင်ဝႃႈၼႆ။ ၼႂ်းလိၵ်ႈၼၼ်ႉပႃးဝႆႉဝႃႈ ဢိင်ၼိူဝ်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈသေ ပၢႆႉၶဝ်ႈဢွၵ်ႇဝဵင်းၽႂ်မၼ်း ၶႂ်ႈတႅမ်ႈလိၵ်ႈၸၢဝ်းၶိူဝ်းၼႂ်းပိုၼ်ႉတီႈၵေႃႈလႆႈ။ ၵူၺ်းတၵ်းလႆႈပႃးလိၵ်ႈမၢၼ်ႈ ဢၼ်ပဵၼ်လိၵ်ႈၸႂ်ႉၼႂ်းလုမ်း ဢၼ်ပဵၼ်လိၵ်ႈပိူၼ်ႈၸႂ်ႉၼမ်။ ယူႇတီႈလူင်ပွင်ၸိုင်ႈမိူင်းတႆးတႄႉ တေဢမ်ႇသၢၼ်ၶတ်း ဢမ်ႇႁႄႉႁၢမ်ႈ ႁႂ်ႈၸႂ်ႉလိၵ်ႈၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ဝႃႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢုမ်ႇမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။